မႂ်ႇသုင်မၼ်းၵူႈၵေႃႉၵူႈၵူၼ်းၶႃႈ။ ပေႃးထၢမ်ၵၼ်ဝႃႈ ၼႂ်းၵၢၼ်မိူင်းၸၢဝ်းတႆး ၸွင်ႇပႃးမီးဝႆႉသုၼ်ၵၢင်ၼႆၸိုင် တေလႆႈတွပ်ႇဝႃႈ ပႆႇမီးၼႆယူႇ။ မိူဝ်ႈၼၼ်ႉ ယၢမ်ႈမီးမႃးသေတႃႉ မိူဝ်ႈလဵဝ်ဢမ်ႇႁၼ်ႁဵတ်းၸွမ်းယဝ်ႉလူး။ တႃႇမုင်ႈၵၢၼ်မိူင်းၶွင်တႆးၼႆႉ ပဵၼ်ဢီႈသင်၊ ၶေႃႈဢီးၼၢၼ်းၵၢၼ်မိူင်းၶွင်တႆးၼႆႉ ပဵၼ်ဢၼ်လႂ်၊ လွင်ႈဢၼ်ဢမ်ႇယွမ်းတိူဝ်ႉလႆႈလႃးလႃးၼႆႉ ပဵၼ်ၸိူဝ်းလႂ်ၼႆ ယၢမ်ႈဢုပ်ႇၵၼ်မႃး ယၢမ်ႈတူၵ်းလူင်းၵၼ်မႃးသေတႃႉ ထိုင်ၼႃႈၼႅၼ်ႈမႃး ဢမ်ႇမီးလွင်ႈႁပ်ႉႁဵတ်းပုၼ်ႈၽွၼ်းလႄႈ ၵႃၼႄးၵဝ်ႉ ၵဝ်ႉၼႄးၵႃႁေ မိူၼ်တင်ႈၸႂ်ႁဵတ်းႁႂ်ႈသရေႇၸိူဝ်ႉၶိူဝ်း လူႉသုမ်းလၢႆလၢႆၵူၺ်းၼႆၵေႃႈ ယင်းဝႃႈလႆႈယဝ်ႉ။ မိူၼ်ဝႃႈ လွင်ႈဝႆႉၼၵ်းၼိူဝ်ၵၢၼ်ၸိူဝ်ႉၶိူဝ်းၼႆႉ ဢမ်ႇၶိုတ်းပဵင်းလႆႈ လွင်ႈပၵ်းၸႂ်ၼိူဝ်တၢင်းႁပ်ႉႁၼ်သုၼ်ႇလဵဝ်ၼၼ်ႉယဝ်ႉ။ ၵၢၼ်မိူင်းဢၼ်ပဵၼ်တႄႉမီးတႄႉၼႆႉ ႁဵတ်းၵႅင်ႈဢမ်ႇႁူႉဢမ်ႇႁၼ် ဢမ်ႇလႆႈ၊ ဢဵင်ႈၵဵင်ႈလုပ်ႈလၢပ်ႈတူၺ်းၽိဝ်ၵွႆး ဢမ်ႇလႆႈၼႆ ႁူႉထိုင်ၵၼ်ယူႇၵေႃႈ ပေႃးတေလႆႈႁိဝ်ႈၸင်းၵၼ်တင်းဢတ်ႉတတူဝ်ၵဝ်ႇၼႆ ၵႆႉလီဝႄႈႁူဝ်ၵႄႈတူဝ်ပႅတ်ႈၼႆႉ ၵူဝ်ပဵၼ်ၽိင်ႈၵၢၼ်မိူင်းၶိူဝ်းႁဝ်းၵႂႃႇတႄႉယဝ်ႉ။ ပႅၵ်ႉသမ်ႉႁဝ်းၼင်ႇၵၼ် ၶဝ်ႈဢွၵ်ႇႁႃလီၵၼ်ယၢပ်ႇၵေႃႈယႃႇ၊ ပႅၵ်ႉသမ်ႉႁဝ်းၼင်ႇၵၼ် ၼၢၼ်းယုမ်ႇယမ်ၵၼ်ၵေႃႈယႃႇ၊ တုၵ်းတႃတီႈၽူႈၶဵၼ်ၽုင်တႄႉ ဢမ်ႇပုတ်းၶၢတ်ႇၵၢင်းယၢၼ်လႆႈ။ ယၢၼ်ၼိူဝ်ၶေႃႈဢၢင်ႈဢၼ်ဝႃႈ ၼမ်ႉလႆတႂ်ႈၽိူင်းၼႆသေ ထူပ်းမိုဝ်းတႄႉသမ်ႉ လမ်ၼမ်ႉၵေႃႈဢမ်ႇတၼ်းယၵ်းမိုဝ်းၵၼ်၊ ထုၵ်ႇၽူႈၶဵၼ်ယွၵ်ႈမွၼ်ႇသၢတ်ႈသႄႈယူႇ ဢမ်ႇယဝ်ႉဢမ်ႇဝၢႆး။ ယူႇၵႂႃႇထႅင်ႈဝူင်ႈၼိုင်ႈ ၸုမ်းသိုၵ်းယိုတ်းမိူင်း တေၸတ်းပၢင်လိူၵ်ႈတင်ႈပွင်ထီႉၼိုင်ႈယဝ်ႉ။ ၼႂ်းပီၼႃႈ လိူၼ်ၸၼ်ႇၼဝႃႇရီႇ သမ်ႉတေသိုပ်ႇၸတ်းထႅင်ႈပွင်ထီႉသွင်။ ပေႃးငဝ်းလၢႆးလီ တေၸၢင်ႈၸတ်းပႃးပွင်ထီႉသၢမ်ၵႂႃႇ ၼႂ်းလိူၼ်လဵဝ်ၵၼ်ၼႆယဝ်ႉ။ ဝၢႆးပၢင်လိူၵ်ႈတင်ႈယဝ်ႉ တေလႆႈမီးမႃးလုမ်းတႅၼ်းၽွင်း၊ ပေႃးမိူၼ်ၸႂ် တေဢူၼ်းဢၢပ်ႈပၼ်ဢႃႇၼႃႇ တီႈၸုမ်းဢွင်ႇပေႉၵၢၼ်လိူၵ်ႈတင်ႈၼႆ ႁူႉငိၼ်းၵၼ်မူတ်း။ ပွင်ႇဝႃႈ တေၵႂႃႇၸွမ်းလၢႆးၵၢၼ်မိူင်းတႂ်ႈ လၵ်းမိူင်း 2008၊ တေလႆႈယူႇတႂ်ႈတပ်ႉသိုၵ်းၵုမ်းၵမ်ၼႆ ပွင်ႇၸႂ်ၵၼ်လႆႈယူႇ။ ၵူၺ်းၵႃႈ တေဢမ်ႇၸႂ်ႈလၢႆးၵၢၼ် မိူၼ်ၸိူင်ႉပၢၼ်ၸွမ်ၸိုင်ႈတဵင်းသဵင်ႇ တေႁွင်ႉႁဵတ်းပၢင်ၵုမ်ငမ်းယဵၼ်ၵႂႃႇ ၵတ်းၵတ်းယဵၼ်ယဵၼ်ၼႆ မုင်ႈမွင်းဢမ်ႇလႆႈ။ ၸုမ်းလုၵ်ႉၽိုၼ်ႉၼႂ်းၸၢဝ်းၶိူဝ်း ဢၼ်ဢမ်ႇၶႂ်ႈယွမ်းႁပ်ႉဢုပ်ႇၵေႃႈမီးမႃး။ PDF ဢၼ်တိုၵ်ႉၶွၼ်ႈႁႅင်းၵၼ်လႂ်၊ ဢၼ်ၸုၵ်းယူႇႁင်းၽႂ်ႁင်းမၼ်းလႂ်၊ ဢၼ်မီးတႂ်ႈ NUG လႂ်ၸိူဝ်းၼႆႉ ၸွင်ႇတေၵွတ်ႇၵႆႇတူၺ်းလၢႆႁိုဝ်ၼႆ လွတ်ႈထၢမ်ၵၼ်ယဝ်ႉ။ ပၼ်ႁႃၼႆႉ ပဵၼ်ၼႂ်းၵႄႈၸုမ်းမၢၼ်ႈသွင်ၽၢႆႇၵူၺ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈလၢႆးမၼ်းတဵမ်တီႈယဝ်ႉ၊ ဢမ်ႇမႅၼ်ႈမၢၼ်ႈတဵမ်တီႈယဝ်ႉ။ လွင်ႈလၢဝ်းလူင်ၼႆႉ ပေႃႉယွၼ်ႈၸွတ်ႇထိုင် ၵူႈၸုမ်းၸၢဝ်း ၵူႈႁူဝ်ၵူၼ်းမိူင်းယဝ်ႉ။ တေဢၢၼ်းသွၼ်ႈတႂ်ႈ 2008 သေ ပႂ်ႉငွႆးသုၼ်ႇလီၵူၺ်းတႄႉ ဢမ်ႇတၼ်းပိူၼ်ႈလႆႈသေ တၢမ်တူဝ်ၵေႃႉၸတ်းပၢင်လိူၵ်ႈတင်ႈလႄႈ ၵေႃႉဢွင်ႇပေႉၵၢၼ်လိူၵ်ႈတင်ႈၼၼ်ႉလူး ၸွင်ႇတေၸၢင်ႈပွင်မိူင်းၵႂႃႇလႆႈ ၸႂ်ယဵၼ်ယဵၼ်ယူႇႁိုဝ်။ ၵေႃႉငဝ်းလမ်လူင် ဢၼ်မိူၵ်ႈမႂ်ႈလိူင်ႇၸိူင်းမႃး ၸိူင်ႉၼင်ႇ လွင်ႈၵႂၢတ်ႇလၢင်ႉၶိူဝ်းၵူၼ်းလႄႈ လွင်ႈၽဵဝ်ႈမူၺ်ႉၸုမ်းၵူၼ်းဢေႇ လွင်ႈတင်ႈႁူင်းပႅတ်ႉလႅၼ်ငိုၼ်း သၵႅမ်ႇသႅၼ်ႇတိူဝ်ႇ ၸဵမ်ၸိူဝ်းၼႆႉ တေဢမ်ႇၵိူတ်ႇပဵၼ်ငူးႁဝ်ႇလူင် လုၵ်ႉသၵ်းၶိုၼ်းၼႆ ဢမ်ႇဝႃႈလႆႈသေ ထႅင်ႈပၢႆႇၼိုင်ႈ လွင်ႈမိူင်းတႆးပွတ်းႁွင်ႇ ဢၼ်တူၵ်းၶဝ်ႈၼႂ်းမိုဝ်း တၢင်ႇၸုမ်းၸၢဝ်းသေ ပွႆႇႁႂ်ႈၵူၼ်းမိူင်းပိုၼ်ႉတီႈ ဢၼ်ပဵၼ်ၸၢဝ်းတႆး ၵမ်ႈၼမ်ၼမ် ယူႇသဝ်းတူၵ်းၶမ်ယူႇ ၸိူင်ႉၼင်ႇ ၼမ်ႉတူႈ ၼမ်ႉၶမ်း သႅၼ်ဝီ ဢိၵ်ႇပႃးတင်း မိူင်းမိတ်ႈ ႁူဝ်ပၢင်ႇၵူတ်ႉၶၢႆ တၢင်ႉယၢၼ်း ၸဵမ်ၸိူဝ်းၼႆႉ တေႁဵတ်းႁိုဝ်ၵႄႈလိတ်ႈ ႁႂ်ႈပေႃးတူၵ်းလွၵ်းမႅၼ်ႈငၢမ်ႇၸွမ်း လၢႆးၵၢၼ်ၽွင်းငမ်း တႂ်ႈပၵ်းပိူင်တြႃးၵၢၼ်မိူင်း ၵွႆးယူႇႁိုင် ၵွႆးႁဵတ်းႁႂ်ႈ ၵၢၼ်ဢမ်ႇတဵင်ႈထမ်းၼၼ်ႉ ၼႅၼ်ႈၼႃၵူၺ်းၼႆ ဢမ်ႇၾၢင်ႉဢမ်ႇလႆႈသေ မိူင်းတႆးၼႆႉ တေတႅၵ်ႇပဵၼ်ၵႂႃႇလၢႆပွတ်းတွၼ်ႈ တႂ်ႈဢုပ်ႉပိူင်ႇလၢႆလၢႆၸုမ်းၸၢဝ်းၼႆ ဢမ်ႇၶႂ်ႈယိုၼ်ႈၵေႃႈ ၵိုင်ႉၵၢင်ႉၶိုၼ်ဢမ်ႇလႆႈယဝ်ႉ။ ဢၼ်ၼႆႉပဵၼ်ငဝ်းလၢႆးၵၢၼ်မိူင်း ပဵၼ်တႄႉမီးတႄႉ ဢၼ်ႁဝ်းႁႃးႁဵတ်းၵႅင်ႈလုပ်ႈလၢပ်ႈတူၺ်း ဢမ်ႇလႆႈၼၼ်ႉယဝ်ႉ။ ဢၼ်ပဵၼ်ပူၼ်ႉမႃးၼၼ်ႉ ဢဝ်ပဵၼ်တွၼ်ႈသွၼ်သေ တေလႆႈပိၼ်ႇၸႂ်မႄးပိူင် ႁူမ်ႈပွင်ၶိုၼ်း ၶၼ်ဝႆးၸင်ႇ တေၸၢင်ႈၵွပ်ႇၵူႈလႆႈၶိုတ်းတၼ်းယဝ်ႉ။ မူႇပိူင်ၵၢၼ်မိူင်းၵၢၼ်သိုၵ်းၼႆႉ တၵ်းလႆႈဝႆႉၼၵ်းၼိူဝ်လွင်ႈၼိမ်တဵင်ႈ လွင်ႈလွတ်ႈလႅဝ်းထၢင်ႇႁၢင်ႈမိူင်းတႆး ဢိၵ်ႇလႄႈပႃးတင်း လွင်ႈၶိုၼ်ႈယႂ်ႇမုၼ်းလႅင်းမိူင်းတႆး ၸဵမ်ၽွၼ်းပၢင်ႈၵူၼ်းမိူင်းယူႇယဝ်ႉ။ လွင်ႈပႅၵ်ႇပိူင်ႈႁိူင်ႈႁၢင်ႈ ၼႂ်းၵႄႈၸုမ်းၸၢဝ်းႁဝ်းႁႃးၼၼ်ႉ တၵ်းလႆႈၶဝ်ႈႁႃလူတ်းယွၼ်ႇၵႂႃႇ ပဵၼ်ၶၵ်ႉပဵၼ်တွၼ်ႈယဝ်ႉ။ လွင်ႈဢၼ်ၸၢင်ႈၵိူတ်ႇပဵၼ်ပတိၶၢတ်ႈ လွင်ႈဢမ်ႇမီးတၢင်းယုမ်ႇယမ်ၵၼ် လွင်ႈၶဵင်ႈၶႅင်ၼႃႈလိၼ်ၵၼ်ၸိူဝ်းၼႆႉ လီလႆႈႁႃလၢႆးၽႃႇၵၢင်ဝၢင်းၶိုင်ႈသေ ၵႄႈလိတ်ႈၵႂႃႇယူႇယဝ်ႉ။ လမ်ႇလွင်ႈသုတ်းတႄႉ တေလႆႈလူတ်းယွၼ်ႇ လွင်ႈယိပ်းၵမ်တႅပ်းတတ်းလူၺ်ႈၶေႃႈၵၢင်ၸႂ် ၵေႃႉလဵဝ်ၸုမ်းလဵဝ် ယႂ်ႇသုင်ပႅတ်ႈၼၼ်ႉယဝ်ႉ။ တၢမ်တူဝ်ၵေႃႉလုၵ်ႉၽိုၼ်ႉ ဢမ်ႇၼၼ် တၢမ်တူဝ်ၸုမ်းလုၵ်ႉၽိုၼ်ႉ သမ်ႉသၢၼ်ၶတ်းၶိုၼ်း လၢႆးလုၵ်ႉၽိုၼ်ႉၶွင်ၸုမ်းၸၢဝ်းတူဝ်ၵဝ်ႇၼႆႉ ပဵၼ်လၢႆးႁဵတ်းႁႂ်ႈၵၢၼ်လုၵ်ႉၽိုၼ်ႉ ၵႂႃႇယၢဝ်းၶၢဝ်းႁိုင်ၵႆၼၢၼ်းၵူၺ်းၼႆ လီလႆႈၾၢင်ႉႁူႉမူၼ်ႉမႄးၵၼ်ၶိုတ်းတၼ်းယူႇ။ ၶႂ်ႈယွၼ်းပၢႆးထိုင်ၼင်ႇၼႆဢေႃႈ။